သၢမ်မဵဝ်း တီႈႁဵတ်းႁႂ်ႈမီးတၢင်းသိူဝ်း ထွမ်ႇတၢင်းၼႆႉၶႃႈ။ ၼိုင်ႈ လွင်ႈပဵင်းပေႃးၸႂ် ဢွၼ်မႃးၸိုင်တၢင်းသိူဝ်း။ ပေႃးႁဝ်းမီးလွင်ႈပဵင်းပေႃးၸႂ်ၼႆ လွင်ႈလႂ်ၵေႃႈယဝ်ႉ ႁဝ်းတေမီးတၢင်းသိူဝ်း။ သွင် မီးတၢင်းၸူမ်းသိူဝ်း တီႈလႆႈၸွႆႈထႅမ်ပိူၼ်ႈ။ ပေႃးႁဝ်းပဵၼ်ၽူႈလီၵူၼ်းလီ မီးၼမ်ႉၸႂ်လီ လႆႈၸွႆႈထႅမ်ပိူၼ်ႈၼႆ ႁဝ်းတေမေႃမီးတၢင်းသိူဝ်း။ သၢမ် ႁဵတ်းၸိတ်းၸႂ်ႁႂ်ႈမီးတၢင်းသိူဝ်း။ ပိူၼ်ႈဝႃႈ ၸႂ်ပဵၼ်ငဝ်ႈ ၸႂ်ပဵၼ်ပထၢၼ်း ၸႂ်ပဵၼ်ငဝ်ႈၶၢမ်ႇပိုၼ်ႉ။ တုၵ်ႉတူဝ်တုၵ်ႉလႆႈ ယႃႇပေတုၵ်ႉၸႂ် ပိူၼ်ႈဝႃႈၼၼ်။ ၵွပ်ႈၼၼ် ပေႃးဝႃႈႁဝ်းမေႃႁဵတ်းႁႂ်ႈၸႂ်ႁဝ်းမီးတၢင်းသိူဝ်း ႁဝ်းၵေႃႈမီးတၢင်းသိူဝ်းယဝ်ႉ။ ဢႃႇၸၢၼ်ႇသလႃႇ ယွၼ်းတွၼ်ႈသူးပၼ်သၢမ်မဵဝ်းၼႃႇ တီႈလူဝ်ႇလႆႈဝူၼ်ႉထိုင် တွၼ်ႈပၼ်ၵူႈၵေႃႉၶႃႈဢေႃႈ။ မီးပၵ်းပိူင်ၸၢတ်ႈပၢၼ်ငၢႆႈငၢႆႈ ဢမ်ႇၶႃႈထိုင်ၸိုဝ်ႈၽႂ် ဢမ်ႇတႅၵ်ႈတင်းၽႂ် ဢမ်ႇၸႂ်လမ်ႁိုဝ် ၼႄးတူဝ်ၵဝ်ႇ။ ပေႃႈတႅၵ်ႈမိူၼ်တွင်ႉၾႃႉ မႄႈတႅၵ်ႈမိူၼ်ၽႅၼ်ႇလိၼ်။ လွင်ႈသၢၼ်ပၼ်းပေႃႈမႄႈလုၵ်ႈ လူဝ်ႇလႆႈလုမ်းလႃးဝႆႉ။ ၽူဝ်မေးယွၼ်းသူးႁႂ်ႈလႆႈလုၵ်ႈလၢင်းႁူႉၵုင်ႇႁူႉမုၼ်။ ၼႃႈႁိူၼ်းသႃမၵ်ႉၵီႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်မဵဝ်းတီႈလမ်ႇလွင်ႈတႄႉတႄႉ။ ယွၼ်းသူးႁႂ်ႈၵူႈၵေႃႉမီးတၢင်းသိူဝ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သလႃႇတိုၼ်းလီ သလႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သလႃႇတိုၼ်းလီ မႂ်ႇသုင်ၶႃႈ။